ဢေႃႈၶႃႈ မႂ်ႇသုင်ၶႃႈၼေႃႈ ၵူႈၵေႃႉ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးထုၼ်းၵျေႃႇ မႃးထႅင်ႈၶလိပ်ႉၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ်ၶလိပ်ႉရႅၵ်ႈၶႃႈၼေႃႈ တီႈဢဝ်လဵၼ်ၼၢႆးလူင် ႁိုဝ်ဝႃႈ ၶုၼ်ႁေႃၶမ်းမိူင်းထႆးၶႃႈၼေႃႈ။ ၶႃႈတႄႉပဵၼ်ၵူၼ်းၵဵပ်းသႃႇသူမ် ႁိုဝ်ဝႃႈ ၵဵပ်းၶွင်ၵဝ်ႇၼေႃႈ၊ ၶျွပ်ႈၵဵပ်းၶွင်ၵဝ်ႇဝႆႉ ပဵၼ်ၵဵပ်းၵႂၢမ်းသုၼ်ႇတူဝ်ၶႃႈၼေႃႈ။ ၵူၼ်းႁဝ်း မိူၼ်ၼင်ႇဝႃႈၼႃႇ ပေႃးႁဝ်းႁႃသိုၵ်းသႃ ႁိုဝ်ဝႃႈ ႁဵၼ်းႁူႉႁင်းၵူၺ်းႁဝ်းၼႆႉ မၢင်မဵဝ်းၵေႃႈ မၼ်းယူႇတီႈတူဝ်ႁဝ်းၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉႁဝ်းလႆႈတူၺ်းၵၼ်ၶႃႈၼေႃႈ။ ဢၼ်ၸိူဝ်းၼႆႉၵေႃႈ ထႅင်ႈဢိတ်းၼိုင်ႈၵေႃႈ ဢၢတ်ႇၸႃႇဢမ်ႇမီးၵႃႈမီးၶၼ်သေတႃႉၵေႃႈၼႆႉ မၼ်းမီးၵႃႈၶၼ်တၢင်းၸႂ် ၸိတ်ႉၸႂ်ၼႃႇၶႃႈ။ ဢၼ်ၼႆႉဝႃႈ ၵူၼ်းႁဝ်းၵဵပ်းပဵၼ်ၵၢၼ်သုၼ်ႇတူဝ်ၶႃႈၼေႃႈ။ ဢၼ်ၼႆႉၵေႃႈ တူၺ်းၶႃႈ ပေႃးၵဵပ်းၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ဢၼ်ၼႆႉပဵၼ်ၶလိပ်ႉရႅၵ်ႈၶႃႈ ပဵၼ်လဵၼ်ပၢတ်ႇ လဵၼ် 50 သတၢင်ႇ ပီ 39 ၼေႃႈ။ တင်ႈတႄႇယုၵ်ႉၼၢႆးလူင် ရႃႇၸၵၢၼ်ထီႉ 9 ၶွင်မိူင်းထႆးၼႆႉၶႃႈၼေႃႈ၊ ၶုၼ်ႁေႃၶမ်းၶႃႈ ၶုၼ်ႁေႃၶမ်းၶွင်မိူင်းထႆးၼႆႉၶႃႈၼေႃႈ။ ဢၼ်တီႈပဵၼ်လွၵ်ႇမူဝ်ၼၼ်ႉ မၼ်းတေပဵၼ်လဵၼ် 2 ပၢတ်ႇၶႃႈၼေႃႈ၊ လဵၼ် 2 ပၢတ်ႇ သမႆၵွၼ်ႇပုၼ်ႉၶႃႈၼေႃႈ။ ႁဝ်းၵေႃႈပႆႇၵိူၼ်ႇၵၼ်ၶႃႈ တႄႉႁဝ်းၵဵပ်းၶႃႈၼေႃႈ၊ ႁဝ်းၵဵပ်းပဵၼ်ၵႂၢမ်းသုၼ်ႇတူဝ်ၼႆႉ ပီႈၼွင်ႉႁဝ်း ပေႃးၵဵပ်းၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ ၽိူဝ်ႇဝႃႈ ႁဝ်းတေလႆႈမႃးပဵၼ်တၢင်းလႅၵ်ႈလၢႆႈတၢင်းႁူႉၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ယွမ်းၼွမ်းယႂ်ႇၼမ်ၶႃႈၼေႃႈ ၶႃႈတေလၢတ်ႈၵႂၢမ်းထႆးႁႂ်ႈၵပ်းၵႂၢမ်းတႆးၶႃႈၼေႃႈ ၼိုင်ႈပွတ်းၼိုင်ႈတွၼ်ႈႁႂ်ႈၼႆၶႃႈၼေႃႈ။ ၵူႈၵေႃႉၼႆႉၵေႃႈ ပေႃးၵဵပ်းၵေႃႈ ၸွႆႈၵူတ်းလၢႆႉ ၵူတ်းသျႄးပၼ်ၶႃႈၼေႃႈ။ မီးလၢႆလၢႆၶလိပ်ႉၶႃႈ ၶဝ်ႈၵႂႃႇတူၺ်းလႆႈၶႃႈ ၶျွင်ႈၶႃႈ ၸၢႆးထုၼ်းၵျေႃႇ ၸၢႆးထုၼ်းၵျေႃႇ ပဵၼ်ၽႃႇသႃႇဢင်းၵိတ်ႉၶႃႈၼေႃႈ။ ဢေႃႈၶႃႈ สวัสดีครับ อันนี้ก็ผมหนุ่มไทยใหญ่ครับ โจนะครับ เป็นชอบโดยส่วนตัวนะครับ อันนี้เป็นชอบโดยส่วนตัวที่ชอบสะสมของเก่าเนาะ เหรียญเก่าๆ หรือว่าพระเครื่องพวกนี้เนาะ ผมชอบเป็นตั้งจิตใจเนาะ อันนี้เอาเหรียญมาโชว์เนาะ อันนี้ก็ไม่ได้มาอวดอะไรเนาะ ขออนุญาตกันทุกคน ลองดูลองชมกันเนาะ ถ้าชอบก็จะกดไลค์กดแชร์ อันนี้เป็นคลิปแรก เหรียญแรกเนาะ เหรียญบาท เหรียญ 50 สตางค์ สวัสดีครับ